မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၾၢႆႇပၢႆးယူႇလီ ၸႄႈဝဵင်းမိူင်းပၼ်ႇ လူင်းပိုၼ်ႉတီႈပၼ်ပိုၼ်ႉႁူႉၵူၼ်းမိူင်း တႃႇယူႇသဝ်းၵိၼ်သၢင်ႈ ႁႂ်ႈမီးလွင်ႈမူတ်းသႂ် ၼင်ႇႁိုဝ်တေဢမ်ႇၸပ်းတၢင်းပဵၼ်ၽွင်းၶၢဝ်းၽူၼ် ၼႆႉလူင်းပိုၼ်ႉတီႈပၼ်တၢင်းႁူႉ ၼႂ်းဝၼ်းထီႉ 3 လိူၼ်မေႇ ပီ 2022 ၼႆႉၼႆၶႃႈ။ ဢၼ်ၾၢႆႇပၢႆးယူႇလီႁဝ်းၶႃႈ လႆႈႁၢင်ႈႁႅၼ်းဝႆႉ ၸိူင်ႉၼႆ ႁဝ်းၶႃႈလူင်းၼႂ်းပွၵ်ႉႁေ မိူၼ်ၸိူင်ႉဝႃႈ မႅင်းလဵတ်း မႅင်းႁၢင် ၼႂ်းမေႃႈ ၼႂ်းယေးၵၢၼ်ႇၶဝ် ၸိူဝ်းၼႆႉၵေႃႈ ႁဝ်းၶႃႈ ၸွင်ႇမီးမႅင်းလဵတ်းဢႃႈ ၸိူဝ်းၼၼ်ႉ ၸွင်ႇလႆႈၽဵဝ်ႈလႆႈၸိမ်းဢႃႈ မိူၼ်ၸိူင်ႉတေလႆႈယူႇသၢင်ႈႁဵတ်းၸိူင်ႉၼႆတႄႉ ႁဝ်းၶႃႈလူင်းဝႆႉၼႂ်းပွၵ်ႉယူႇၼႆၶႃႈ။ လဵဝ် မိူဝ်ႈၼႆႉတႄႉ တေၸႃႉလူင်းဢဝ်ၶႃႈ တေလူင်းၼႂ်းပွၵ်ႉ ၵူႈပွၵ်ႉ ၵူႈပွၵ်ႉ။ ယၢမ်းလဵဝ်ပဵၼ်ၶၢဝ်းၾိင်ႈၾႃႉလႅၵ်ႈလၢႆႈလႄႈ ၾူၼ်တူၵ်းထပ်းၵၼ်လၢႆဝၼ်း။ ၵူၼ်းမိူင်းၸိူဝ်းလႆႈၸပ်းမႆႈၶႆႈၼၢဝ်ၵေႃႈမီးတင်းၼမ်။ ၵမ်ႈၽွင်ႈပဵၼ်ဝတ်း မၢင်ၸိူဝ်းၼၢဝ်လႄႈ တွင်ႉၵႂႃႇတွင်ႉႁႄႈ။ ၵမ်ႈၽွင်ႈယင်းတိတ်းၸပ်းပႃးတၢင်းပဵၼ်ၶူဝ်ႇဝိတ်ႉလူးၵွၼ်ႇ။ ဢၼ်တီႈတေပဵၼ်ႁၢဝ်ႈႁႅင်းၼႆႉ တေပဵၼ်ၼၢဝ်ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈယူႇႁူၵ်းႁူၵ်းႁႅင်းၼႃႇ ႁၢဝ်ႈႁႅင်းၼႃႇ ပေႃးဝႃႈယုင်းၶူပ်းႁဝ်းၼႆၵေႃႈ မၼ်းၵေႃႈတေၼၢဝ် တေပဵၼ်တူၺ်းလူၼ်ႉတူၵ်းၵူၺ်းၼၼ်ႉမႃးၼႆၶႃႈၼေႃႈ။ ၸိူင်ႉဝႃႈတူၵ်းၵူၺ်းၼၼ်ႉၶႃႈၼေႃႈ ၵေႃႈပဵၼ်တူၺ်းလူၼ်ႉတူၵ်းၵူၺ်းၸိူင်ႉၼႆႁေ ၼႆၼႆႉတႄႉ ႁႅင်းမၢၵ်ႇမူင်း ၶိမ်ႇမၢၵ်ႇမူင်းၶႃႈ မိူဝ်ႈလဵဝ် တေပဵၼ်တွင်ႉပဵၼ်ႁၢင်ႈၸိူင်ႉၼႆၶႃႈၼႆႉ လႆႈမႆႈၸႂ်ဝႆႉဢိတ်းၼိုင်ႈၶႃႈၼေႃႈ။ ယူႇတီႈၽူႈတွင်ႉၼိုင်ၾၢႆႇပၢႆးယူႇလီၶဝ်တႄႉ တိုၵ်းသူၼ်းႁႂ်ႈၵူၼ်းမိူင်းၾၢင်ႉၵႂႃႇမႃးႁႃၵိၼ် ႁဵတ်းလွင်ႈမူတ်းသႂ်ၸွမ်းႁိမ်းႁိူၼ်းလႄႈၼႂ်းႁိူၼ်းတႃႇသေႇ ၼင်ႇႁိုဝ်ပေႃးတေၵၢင်းယၢၼ်ၽေးၶဵၼ်တၢင်းပဵၼ်ၼၼ်ႉၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႆႈယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ်လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။